တူၺ်းပပ်ႉ ဢၼ်ႁဝ်းသူင်ႇ ဢၼ်ႁဝ်းသင်ႇမႃးမိူင်းထႆးၼႆႉၶႃႈၼေႃႈ။ ဢၼ်ၼႆႉပဵၼ်ပပ်ႉၵိရိယႃႇသၢမ်သွင်ႈၼႆႉၶႃႈၼေႃႈ။ ဢၼ်ၼႆႉတေပႃးၼႂ်းထႅၼ်ႈ 12 ၼႆႉ ပႃးမူတ်းၶႃႈၼေႃႈ။ ၼႆႉပဵၼ် ဝိူပ်ႉသၢမ် ဝိူပ်ႉသၢမ်ဝိူပ်ႉၼႆႉၶႃႈၼေႃႈ။ ၵိရိယႃႇသၢမ်သွင်ႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်ၽုမ်းပၼ်ႇယႃႇၼႆႉၶႃႈၼေႃႈ။ လူဝ်ႇၵူဝ်ႇၼႆႉၶႃႈ။ ဢၼ်ၼႆႉသမ်ႉပဵၼ် ဝจၼုၵမ်ႇၼႆႉၶႃႈၼေႃႈ။ တိၵ်ႉသျၼ်ႇၼရီႇၶႃႈ။ ဢၼ် တိၵ်ႉသျၼ်ႇၼရီႇ ဢင်းၵိတ်ႉထႆးၶႃႈၼေႃႈ။ ၼႆႉၶႃႈ ပပ်ႉတီႈၼႃႈလႃႈၼႆႉၶႃႈၼေႃႈ။ ၼိုင်ႈပပ်ႉၼႆႉ 80 ၼႆႉၶႃႈၼႆႉၼႃႇ။ 80 ဝၢတ်ႇၼႆႉၶႃႈ။ တၢင်းလင်ၼႆႉ တေမီးၶူတ်ႉပႃးၶႃႈၼႃႇ။ ယဝ်ႉၵေႃႈ မီးပႃး ID လၢႆးၼႆႉၶႃႈၼေႃႈ။ တွၼ်ႈတႃႇလုၵ်ႈႁဵၼ်းၼႆႉၶႃႈၼႆႉၼေႃႈ။ လုၵ်ႈႁဵၼ်းလႄႈ ၼၵ်ႉသိုၵ်းသႃၼႆႉဝႃႈ။ ၼႆႉၵေႃႈပဵၼ် တိၵ်ႉသျၼ်ႇၼရီႇၶႃႈၼေႃႈ။ ၼႆႉၵေႃႈပဵၼ် ဢင်းၵိတ်ႉထႆး။ ဢၼ်ၼႆႉတေၼႃဢိတ်းၶႃႈၼေႃႈ။ ၼႆႉၼႃၼႃႇၶႃႈ။ တၢင်းၼႃႈမွၵ်ႈၼႆႉၶႃႈၼႆႉ။ သီၵေႃႈၶႅမ်ႉၼႃႇၶႃႈၼႃႇ။ မီးသီသူမ်ႈ သီၶွင်ႇ သီၶဵဝ် သီမူင်ႈ သီၵမ်ၶႃႈၼႃႇ။ ၶႅမ်ႉၼႃႇၶႃႈ။ ၼႆႉၶႃႈၼႃႇ။ ၼႆႉၶႃႈ။ တေမီးႁၢင်ႈလူဝ်ႇၵူဝ်ႇၶဝ်မူတ်းၶႃႈၼေႃႈ။ သမ်ၼၵ်ႉၽိမ်း သမ်ၼၵ်ႉၽိမ်း ၽူႈမီးပၼ်ႇယႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ထႆးလႄႈၶႄႇၼႆႉၶႃႈၼေႃႈ။ ၼႆႉၵေႃႈပဵၼ် တိၵ်ႉသျၼ်ႇၼရီႇၶႃႈ။ ၼႆႉပဵၼ်ထႆးလႄႈၶႄႇၶႃႈၼေႃႈ။ သင်ႇမႃးသီႇပပ်ႉၶႃႈၼေႃႈ။ ၼႆႉသင်ႇမိူင်းထႆးပိူၼ်ႈၶႃႈၼႆႉၼႃႇ။ ၶႅမ်ႉၼႃႇၶႃႈ။ ယိၼ်းၸူမ်းၶွပ်ႈၸႂ် ၵူၼ်းဢၼ်သင်ႇပၼ်တႄႉတႄႉၶႃႈၼေႃႈ။ တိၵ်ႉသျၼ်ႇၼရီႇ ဝိူပ်ႉ ၵိရိယႃႇသၢမ်သွင်ႈ ၵႃႈၼႆႉၵူၺ်းၶႃႈၼႃႇ။ မႂ်ႇသုင်ၶႃႈ။